လွၵ်းလၢႆးၽွၵ်ႈ ဢၵွၵ်ႉ ၵူႇၵိူဝ်ႇ ဢမ်ႇၼၼ် ၵူႇၵိူဝ်ႇ ၼႂ်းပီ 2026 ၼႆၶႃႈၼႃႇ။ ဢွၼ်တၢင်းသုတ်းၶႃႈ ႁဝ်းပႆႁႃ ၵူႇၵိူဝ်ႇ ၶွင်ႁဝ်းၶႃႈၼႃႇ။ ၵေႃႈတေပဵၼ် ဢႅပ်ႉပလီႇၶေးသျိၼ်း ဢၼ်ၼႆႉၶႃႈၼေႃႈ။ ႁဝ်းၵေႃႈတဵၵ်းၶဝ်ႈၵႂႃႇၶႃႈ။ တဵၵ်းၶဝ်ႈမႃးၸိူင်ႉၼႆၼႆႉ ႁဝ်းၵေႃႈမႃးတဵၵ်းၵႂႃႇတီႈႁၢင်ႈႁဝ်းတၢင်းၼိူဝ်ၼႆႉၶႃႈၼႃႇ။ ယဝ်ႉၵေႃႈ ႁဝ်းမႃးတဵၵ်းၵႂႃႇတီႈၼႆႈၶႃႈၼႃႇ။ ၸိူင်ႉၼႆၶႃႈ။ ပေႃးမႃးၼႃႈၼႆႉၼႆႉ ႁဝ်းၵေႃႈမႃးတဵၵ်းၵႂႃႇတီႈႁၢင်ႈဢပွင်းၼႆႉၶႃႈၼေႃႈ။ ၼႆႉၶႃႈ။ တီႈၼႃႈၼႆႉၼႆႉ မၼ်းတေၸႂ်ႉႁဝ်းသႂ်ႇ မၢႆလွၵ်းၼႃႈၸေႃးၾူၼ်းၶွင်ႁဝ်းၼၼ်ႉၼႆၶႃႈၼႃႇ။ ႁဝ်းၵေႃႈသႂ်ႇၵႂႃႇၶႃႈၼႃႇ။ ပေႃးသႂ်ႇမႃးပႂ်ႉၵမ်းၶႃႈၼေႃႈ။ ပေႃးပဵၼ်ၸိူင်ႉၼႆၼႆႉ ပေႃးႁဝ်းမီး ဢၵွၵ်ႉ ၵျီႇမေးလ် ၶွင်ႁဝ်းဢၼ်ၵဝ်ႇ ႁဝ်းၵေႃႈသႂ်ႇၵႂႃႇတၢင်းၼိူဝ်ၶႃႈၼႃႇ။ ပေႃးဝႃႈမီးၼႆ ႁဝ်းၵေႃႈတဵၵ်းသၢင်ႈၵႂႃႇတၢင်းတႂ်ႈၼႆႉၶႃႈ။ တီႈၼႆႈၶႃႈၼႃႇ။ ယဝ်ႉၵေႃႈ မၼ်းလႆႈဢွၵ်ႇမႃး တူဝ်လိၵ်ႈသွင်ထႅဝ်ဢၼ်ၼႆႉၶႃႈ။ ႁဝ်းၵေႃႈတဵၵ်းထႅဝ်တၢင်းၼိူဝ်ၶႃႈၼေႃႈ။ ၸိူင်ႉၼႆၶႃႈ။ တီႈၼႆႈၼႆႉ ႁဝ်းၵေႃႈမႃးသႂ်ႇၸိုဝ်ႈၶွင်ႁဝ်းၼႆႉၶႃႈၼေႃႈ။ ဢၼ်ၼႆႉ ၶႃႈတေႁဵတ်းၼႄတႄႉၵေႃႈ ၶေႃႈၶႃႈၼႃႇ။ ၸိူင်ႉၼႆၶႃႈ။ ၶႃႈတေသႂ်ႇဝႃႈၸိူင်ႉၼႆၶႃႈၼေႃႈ။ ႁဝ်းၵေႃႈတဵၵ်းၶဝ်ႈၵႂႃႇတီႈဢၼ်သွမ်ႇသွမ်ႇတၢင်းတႂ်ႈၼႆႉၶႃႈ။ ပေႃးမႃးၼႃႈၼႆႉၼႆႉ ႁဝ်းၵေႃႈမႃးသႂ်ႇဝၼ်းလိူၼ်ပီၵိူတ်ႇၶွင်ႁဝ်းၼႆႉၶႃႈၼေႃႈ။ တၢင်းၼႆႉတေပဵၼ်ဝၼ်းၶႃႈၼႃႇ။ ဢၼ်ၼႆႉတေသႂ်ႇမၢၼ်ႇ ႁၢမ်ႈသႂ်ႇမၢၼ်ႇ မၼ်းၵေႃႈပဵၼ်သင်ၶႃႈၼေႃႈ။ ဢၼ်ၼႆႉၶႃႈတေသႂ်ႇ 20 ၼႆၶႃႈၼေႃႈ။ ဢၼ်ၼႆႉၶႃႈတေသႂ်ႇဝႆႉ ဢၼ်ၼႆႉမၼ်းတေဢွၵ်ႇပဵၼ်လိၵ်ႈထႆးၼႆၶႃႈၼႃႇ။ တႄႉၵေႃႈ ၶဝ်လိူၵ်ႈပဵၼ်လိူၼ်လႂ်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈတေလိူၵ်ႈပဵၼ်လိူၼ် 1 ၼႆၶႃႈၼေႃႈ။ ၶႃႈတေသႂ်ႇပီ 1999 ၼႆၶႃႈၼေႃႈ။ ဢၼ်ၼႆႉ ဢသၢၵ်ႈတေလႆႈပူၼ်ႉ 18 ၶႃႈၼႃႇ။ ယဝ်ႉၵေႃႈ ႁဝ်းမႃးတဵၵ်း တၢင်းၼိူဝ်ၼႆႉတေပဵၼ်ၽူႈယိင်းၼႆၶႃႈၼေႃႈ။ တၢင်းတႂ်ႈၼႆႉတေပဵၼ်ၵူၼ်းၸၢႆးၼႆၶႃႈ။ ႁဝ်းၵေႃႈပဵၼ်ၵူၼ်းၸၢႆးၼႆ ႁဝ်းၵေႃႈတဵၵ်းၵႂႃႇတီႈၶွင်ၵူၼ်းၸၢႆးၼႆၶႃႈၼႃႇ။ ယဝ်ႉၵေႃႈ ႁဝ်းမႃးတဵၵ်းၵႂႃႇတီႈဢၼ်သွမ်ႇသွမ်ႇတၢင်းတႂ်ႈၼႆၶႃႈ။ ပေႃးမႃးၼႃႈၼႆႉၼႆႉ ၶဝ်တေၸႂ်ႉႁဝ်းလိူၵ်ႈၶႃႈၼႃႇ ဝႃႈႁဝ်းတေဢဝ်ဢွၼ်ႇ 2 3 2 4 2 5 ၼႆ ဝႃႈၸိူင်ႉၼႆၶႃႈၼႃႇ။ ပေႃးဝႃႈႁဝ်းဢမ်ႇလႆႈၸႂ်ႉၼႆၵေႃႈ ႁဝ်းၵေႃႈမႃးတဵၵ်းထႅဝ်တၢင်းတႂ်ႈၼႆႉ ႁဵတ်းဢဝ်ႁင်းၵူၺ်းႁဝ်းလႆႈၶႃႈၼႃႇ။ ႁဝ်းၵေႃႈမႃးတႅမ်ႈၸိူင်ႉၼင်ႇဢၼ်ႁဝ်းၶႂ်ႈသႂ်ႇၼၼ်ႉၼႆၶႃႈၼႃႇ။ ႁဝ်းတေမႃးသႂ်ႇ ပေႃးႁဝ်းသႂ်ႇၸိုဝ်ႈၸိူင်ႉၼႆၼႆႉ ႁဝ်းတေလႆႈမီးမိူၼ်ၸိူင်ႉၼင်ႇဝႃႈ တူဝ်လိၵ်ႈ 1 2 3 တၢင်းလင်မၼ်းၼႆၶႃႈၼႃႇ။ တႄႉၵေႃႈ ၶဝ်ၶႂ်ႈသႂ်ႇၸိူင်ႉႁိုဝ်ၼႆၵေႃႈ ဢဝ်ၵၢင်ၸႂ်တႄႉၵေႃႈ ၶဝ်ဝႃႈၶႃႈၼႃႇ လွင်ႈၼႆႉ ၶဝ်တေသႂ်ႇၸိူင်ႉၼႆၼႆၶႃႈၼေႃႈ။ ၶဝ်တေတဵၵ်းၵႂႃႇၶႃႈၼႃႇ။ ပေႃးဝႃႈမၼ်းဢွၵ်ႇမႃးတူဝ်လိၵ်ႈလႅင်လႅင်ၸိူင်ႉၼႆၼႆႉ မၼ်းၶႂ်ႈမၢႆထိုင်ဝႃႈ မီးၵူၼ်းႁဵတ်းယဝ်ႉၼႆၶႃႈၼႃႇ ၸိုဝ်ႈဢၵွၵ်ႉၸိူင်ႉၼႆၶႃႈ။ ၶဝ်တေသႂ်ႇယၢဝ်းယၢဝ်းၸိူင်ႉၼႆၶႃႈၼႃႇ တႆးသီႇပေႃႉၼႆၶႃႈၼေႃႈ။ ပေႃးလႆႈၶႃႈ ၵမ်းမႂ်ႇသွင် မၼ်းတေပၼ်ႁဝ်းပူၼ်ႉၵႂႃႇလႆႈၼႆၶႃႈၼႃႇ။ ၵမ်းမႂ်ႇမၼ်းၵေႃႈပူၼ်ႉၵႂႃႇလႆႈၼႆၶႃႈၼႃႇ။ ဢၼ်ၼႆႉၶဝ်တေၸႂ်ႉသႂ်ႇမၢႆလပ်ႉမၼ်းၶႃႈၼႃႇ။ ၶဝ်တေသႂ်ႇၵႂႃႇၶႃႈၼႃႇ။ ပေႃးသႂ်ႇၵႂႃႇၸိူင်ႉၼႆၼႆႉ တီႈၼႆႈၼႆႉ ႁဝ်းၶႂ်ႈပေႃႉၶႅပ်းႁၢင်ႈမၼ်းဝႆႉ ဢမ်ႇၼၼ် ႁဝ်းတေတွင်းဝႆႉ ၸိူင်ႉၼၼ်ၵေႃႈလႆႈၼႆၶႃႈၼႃႇ။ ၶဝ်တေပေႃႉၶႅပ်းႁၢင်ႈမၼ်းဝႆႉ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးတဵၵ်းၵႂႃႇတၢင်းတႂ်ႈၼႆႉၶႃႈၼႃႇ ထႅဝ်လိၵ်ႈဢၼ်သွမ်ႇသွမ်ႇၼႆႉၶႃႈ။ ဢၼ်ၼႆႉမၼ်းမိူၼ်ၸိူင်ႉဝႃႈ မၼ်းငၢႆႈၼႃႇ ပူၼ်ႉတီႈ ယဝ်ႉၵေႃႈ ၶဝ်တေၸႂ်ႉဢဝ်သႂ်ႇ မိူၼ်ၸိူင်ႉဝႃႈ တူဝ်လိၵ်ႈဢင်းၵိတ်ႉ ဝႃႈၸိူင်ႉၼႆၶႃႈၼႃႇ။ ၶဝ်တေမႃးသႂ်ႇ တၢင်းလင်မၼ်းၼႆႉ သႂ်ႇပဵၼ် N ၸိူင်ႉၼႆၶႃႈၼႃႇ။ ၼႆႉသႂ်ႇပဵၼ် M ၸိူင်ႉၼႆၶႃႈၼႃႇ ၼႆၶႃႈ။ ပေႃးဢွၵ်ႇတူဝ်လိၵ်ႈလႅင်လႅင်ၸိူင်ႉၼႆၼႆႉ တႄႉၵေႃႈ ၶဝ်လၢႆႈပၼ်မၢႆလပ်ႉမၼ်းၸိူင်ႉၼၼ်တိၵ်းတိၵ်းၶႃႈၼေႃႈ။ ယဝ်ႉၵေႃႈ ၶိုၼ်းမႃးပေႃႉၶႅပ်းႁၢင်ႈဝႆႉမႂ်ႇၶႃႈ။ ယဝ်ႉၵေႃႈ တဵၵ်းၵႂႃႇၶႃႈၼႃႇ။ မၼ်းၵေႃႈလႆႈမႃးယဝ်ႉၼႆၶႃႈၼႃႇ။ တီႈၼႆႈၼႆႉ ၶဝ်တေၸႂ်ႉမၢႆတွင်းဝႆႉၼႆၶႃႈၼႃႇ။ သင်ၸိူဝ်ႉၶႂ်ႈမၢႆတွင်းဝႆႉၵေႃႈမၢႆ သင်ၸိူဝ်ႉဢမ်ႇၶႂ်ႈမၢႆတွင်းဝႆႉၵေႃႈ တဵၵ်းထႅဝ်တၢင်းတႂ်ႈၼႆႉၼႆၶႃႈၼေႃႈ။ ၸိူင်ႉၼႆၶႃႈ။ ဢၼ်ၼႆႉမၢႆလပ်ႉမၼ်းႁေ ယဝ်ႉၵေႃႈ တင်းၸိုဝ်ႈဢၼ်ၼႆႉမၼ်းႁေ ၸိူင်ႉၼႆၶႃႈၼႃႇ။ ပေႃးဝႃႈႁဝ်းၵူဝ်လိုမ်းၼႆ ႁဝ်းၵေႃႈတဵၵ်းပေႃႉၶႅပ်းႁၢင်ႈဝႆႉ ၸိူင်ႉၼႆၶႃႈၼေႃႈ။ ပေႃးႁဝ်းပေႃႉၶႅပ်းႁၢင်ႈဝႆႉၸိူင်ႉၼႆၼႆႉ ႁဝ်းၵေႃႈမႃးတဵၵ်းၵႂႃႇထႅဝ်တၢင်းတႂ်ႈၼႆႉၶႃႈၼႃႇ။ ၸိူင်ႉၼႆၶႃႈ။ ပေႃးမႃးၼႃႈၼႆႉၼႆႉ ႁဝ်းၵေႃႈမႃးတဵၵ်းၵႂႃႇတီႈ ဢၼ်သွမ်ႇသွမ်ႇၼႆႉၶႃႈၼႃႇ။ ဢၼ်ၼႆႉၵေႃႈ ၶဝ်တေၸႂ်ႉႁဝ်းသႂ်ႇမၢႆၾူၼ်းၼႆႉၶႃႈၼႃႇ။ ႁဝ်းၵေႃႈသႂ်ႇပၼ်ၶဝ်ၵႂႃႇတီႈၼႆႈၶႃႈ။ ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ဢၢႆႈထႅဝ်တၢင်းတႂ်ႈၼႆႉၼႆႉ သင်ၸိူဝ်ႉႁဝ်းမီးဢီးမေးလ်ၵဝ်ႇႁဝ်းဝႃႈၸိူင်ႉၼႆ မိူၼ်ၸိူင်ႉဝႃႈ ပေႃးဝႃႈႁဝ်းၵူဝ်ဢီးမေးလ်ဢၼ်ၼႆႉၵွႆဝႃႈၸိူင်ႉၼႆ ႁဝ်းၵေႃႈၶိုၼ်းမႄးသႂ်ႇဝႆႉဢၼ်ၼႆႉၶႃႈၼႃႇ။ သင်ၸိူဝ်ႉဝႃႈဢၼ်ၼႆႉၵွႆၵႂႃႇ ႁဝ်းၶဝ်ႈဢမ်ႇလႆႈ ဢမ်ႇၼၼ် ႁဝ်းလိုမ်းမၢႆလပ်ႉမၼ်းဝႃႈၸိူင်ႉၼႆ ႁဝ်းတေလႆႈၸႂ်ႉဢီးမေးလ်ၵဝ်ႇၵဝ်ႇႁဝ်းၼၼ်ႉႁေ ယဝ်ႉၵေႃႈဢဝ်ၶိုၼ်းဢီးမေးလ်ဢၼ်ၼႆႉၼႆၶႃႈၼႃႇ။ သင်ၸိူဝ်ႉဝႃႈ တႄႉၵေႃႈ ၶဝ်တွင်းလႆႈသင်သိင်ႇၸိူင်ႉၼႆလီၵေႃႈ ဢမ်ႇတၢပ်ႈသႂ်ႇၵေႃႈလႆႈၶႃႈ တၢင်းတႂ်ႈၼႆႉၶႃႈၼႃႇ။ သႂ်ႇၵႂႃႇမၢႆၾူၼ်းၸိူင်ႉၼႆၵူၺ်းၵေႃႈလႆႈၶႃႈ။ ယဝ်ႉၵေႃႈ ႁဝ်းမႃးတဵၵ်းၵႂႃႇတီႈဢၼ်သွမ်ႇသွမ်ႇၼႆႉၶႃႈၼႃႇ ပၼ်းထိုၵ်းၼႆႉၶႃႈ ၽၢႆႇၶႂႃၼႆႉၶႃႈၼႃႇ။ ယဝ်ႉတီႈၼႆႈ ၶဝ်တေၸႂ်ႉသႂ်ႇတီႈယူႇႁဝ်းဝႃႈၸိူင်ႉၼႆၶႃႈၼႃႇ။ သင်ၸိူဝ်ႉႁဝ်းဢမ်ႇသႂ်ႇၼႆၵေႃႈ ဢမ်ႇပဵၼ်သင်ၶႃႈၼႃႇ။ တဵၵ်းၵႂႃႇတီႈၽၢႆႇသၢႆႉၼႆႉၶႃႈ။ ပေႃးပဵၼ်ၸိူင်ႉၼႆၵေႃႈ မၼ်းၵေႃႈတေလႆႈဢၵွၵ်း ၵူႇၵိူဝ်ႇႁဝ်းၵႂႃႇထႅင်ႈဢၼ်ၼိုင်ႈယဝ်ႉ ၼႆၶႃႈၼႃႈ။ ၼႆၶႃႈ ၼႆၶႃႈၼႃႈ ဢၼ်ၶႃႈတိုၵ်ႉသၢင်ႈဝႆႉမိူဝ်ႈၵႆႈ ၼႆၶႃႈၼႃႈ ပဵၼ်ၼႆၶႃႈၼေႃႈ။ ၼႆၶႃႈ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်လွၵ်းလၢႆးသၢင်ႈ ၵူႇၵိူဝ်ႇ ၼႂ်းပီ 2026 ၼႆၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။